မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 24 ၼႆႉၶႃႈၼေႃႈ။ ၼႂ်းဝၼ်းထီႉ 24 3 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေ ၽၢႆႇၽူႈၶၢၼ်ပၢၵ်ႇၶူဝ်းၶဵဝ်ၼၼ်ႉ ၸွမ်းၵႄႈတူဝ်ပၼ်ၵူႈလွင်ႈၼႆႉၶႃႈၼေႃႈ။ ၼႂ်းၸုမ်းၶဝ်ၼၼ်ႉ ၸွမ်းၵႄႈတူဝ်ပၼ်ၵူႈလွင်ႈ၊ ပေႃးပိူၼ်ႈလၢတ်ႈၼႆႉ ပဵၼ်လွင်ႈဢၼ်ပိူၼ်ႈသႄႉၼႄၶဝ်ၵူႈလွင်ႈၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးဝၼ်း တေမႃးၽတ်းပေႃးၼႄပီႈၼွင်ႉၶဝ် လႄႈ ထွမ်ႇတူၺ်း ဢၼ်ပဵၼ်သိုၵ်း ၵၢၼ်သိုၵ်းၼႂ်းမိူင်းတႆးပွတ်းႁွင်ႇၶႃႈလႄႈသင်။ ၵူၺ်းၵႃႈ တၢင်ႇတီႈတၢင်ႇတၢင်းၼၼ်ႉ ၶႃႈႁဝ်းဢမ်ႇၶႂ်ႈဢဝ်မႃးတၢင်ႇလူင်း၊ ဢမ်ႇၸႂ်ႈဝႃႈဢမ်ႇႁူႉ ဢမ်ႇၸႂ်ႈၶႃႈၼေႃႈ။ ၵူၺ်းၵႃႈ ႁူႉယူႇ ဢမ်ႇၶႂ်ႈဢဝ်မႃးတၢင်ႇလူင်း ၵွပ်ႈပိူဝ်ႈဝႃႈ မၼ်းဢမ်ႇၵဵဝ်ႇၵၼ်သင်တင်းပီႈၼွင်ႉတႆးႁဝ်းၶႃႈလႄႈ ၵဝ်ၶႃႈတေဢမ်ႇၵႂႃႇၸၼ်ဢဝ်မႃးလူင်း ၸိူင်ႉၼၼ်ၶႃႈၼေႃႈ။ ၵဝ်ၶႃႈတေဢမ်ႇၵႂႃႇဢဝ်ၶၢဝ်ႇဢၼ်ၼၼ်ႉ မႃးဢွၵ်ႇၼႄပီႈၼွင်ႉၵူၼ်းမိူင်းတႆးႁဝ်းၶဝ်။ ဢၼ်ပိူၼ်ႈပဵၼ်ၽိုၼ်းပဵၼ်ၾႆးၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မၼ်းမိူၼ်ၸိူင်ႉၼင်ႇမိူင်းတႆးႁဝ်းၶႃႈ၊ ဢၼ်ပိူၼ်ႈတုၵ်ႉၶၼၼ်ႉၵေႃႈ မၼ်းၵေႃႈမိူၼ်တႆးႁဝ်းၶႃႈတုၵ်ႉၶၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၵဝ်ၶႃႈတေမႃးပၼ်ထွမ်ႇတူၺ်း ၽူႈၶၢၼ်ပၢၵ်ႇၶူဝ်းၶဵဝ်ၶဝ်လၢတ်ႈ ၼိုင်ႈဝၼ်းပဵၼ်ၼိုင်ႈဢၼ် ၼိုင်ႈဢၼ်ပဵၼ်ၼိုင်ႈမဵဝ်း။ ၵူၺ်းၵႃႈ ဢၼ်တီႈႁဵတ်းယူႇၼႆႉ လွင်ႈထၢၼ်ႇႁိၼ်ၼႆႉ ၵမ်းၵဝ်ၶႃႈတေမႃးလၢတ်ႈၼႄ ၸွမ်းၼင်ႇဢၼ်ၽူႈၶၢၼ်ပၢၵ်ႇၶူဝ်းၶဵဝ် ၵႂႃႇၸွမ်းၵႄႈတူဝ်ယူႇၼၼ်ႉၼႆၶႃႈၼေႃႈ။ ပႂ်ႉထွမ်ႇၵႂႃႇၸွမ်းၵၼ်ၶႃႈ။ ပေႃးဝႃႈၶဝ်တိုၵ်ႉပၼ်ဢၢႆႈၼႆႉ ဢွၵ်ႇမႃးလၢတ်ႈယူႇတိၵ်းတိၵ်း ပေႃးၼႆၸိုင် ၵဝ်ၶႃႈၵူၼ်းမိူင်းၵေႃႉၼိုင်ႈ ယူႇမိူင်းတႆးပွတ်းႁွင်ႇၵေႃႉၼိုင်ႈ ၵဝ်ၶႃႈတိုၼ်းတေဢမ်ႇယဵၼ်လႆႈ။ ၵဝ်ၶႃႈတေပႂ်ႉႁၵ်းၶေႃးၶဝ်လႄႈ တေပႂ်ႉၶတ်းၶႃၶဝ်ယူႇတႃႇသေႇၼႆ ပီႈၼွင်ႉၶဝ်ပႂ်ႉထွမ်ႇလႄႈ ပၼ်ႁႅင်းၶႃႈၸၢႆးဝၼ်းတူၺ်းၶႃႈၼေႃႈ။ ၵုမ်ႇသႄႉၵၼ် ၵုမ်ႇဝႃႈၵၼ် လၢတ်ႈၵၼ်ၵေႃႈဢမ်ႇၼွႆႉ ဝႃႈႁၢမ်ႈၵၼ်ၵေႃႈဢမ်ႇၼွႆႉၼေႃႈ။ ၶဝ်တႆးတင်းၸိူဝ်းယူႇတၢင်းမိူင်းထႆးလႄႈ ၶဝ်ၸိူဝ်းယူႇၼႂ်းၶူဝ်းလၢႆးၼေႃႈ လၢတ်ႈဢဝ်တိၵ်းတိၵ်း လၢတ်ႈဢဝ်တိၵ်းတိၵ်း။ တူၺ်းတႄႉ တၢင်းၼႃႈၵေႃႈ တႆးႁဝ်းၶႃႈ ဢမ်ႇလွတ်ႈႁႅမ်ၵၼ်ထႅင်ႈၶႃႈယဝ်ႉ ပီႈၼွင်ႉဢိူၺ်း။ ယႃႇပေလၢတ်ႈၵၼ် တေဝႃႈၵၼ်ယဝ်ႉၼႆၵေႃႈ ဢမ်ႇလႆႈ ဝႃႈဢဝ်တိၵ်းတိၵ်း။ လွင်ႈလဵဝ် ၵဝ်ၵႂႃႇမႃးတၢင်ႇထၢၼ်ႇႁိၼ်တီႈ တၢင်းသီႇပေႃႉ တီႈငူၺ်ႇပလႄးၼႆႉ ဢဝ်မိူဝ်းၵႂႃႇမိူင်းၶႄႇ 1 ဝၼ်း 20 လမ်း 20 လမ်းဢႃႈ။ သူဢိူၺ်း ပီႈၼွင်ႉတႆးဢိူၺ်း ပီႈၼွင်ႉတႆး ႁဝ်းတေၶတ်းၸႂ်ငိူဝ်ႈၵၼ်ထႅင်ႈမွၵ်ႈၵႃႈႁိုဝ်။ လွင်ႈပိူၼ်ႈတေႃႉထၢၼ်ႇႁိၼ်ၼႂ်းမိူင်းတႆးၶၢႆၼၼ်ႉၼႆႉ ပီႈၼွင်ႉပဢူဝ်းၶဝ်ႁဵတ်းမႃး ၶဝ်တင်ႈမၼ်း ပီပွင်မၼ်း 20 ပီယဝ်ႉဢိူဝ်ႈ။ ပီႈၼွင်ႉပဢူဝ်း ၽႅၼ်ႇဢူဝ်ႇပိူၼ်ႈႁဵတ်းၵိၼ် ပိူၼ်ႈၶၢႆၵိၼ်ၼင်လိၼ်တႆးႁဝ်းမႃးၼႆႉ ၶဝ်တင်ႈပဵၼ်ႁူဝ်သိပ်းပီမႃးယဝ်ႉဢိူဝ်ႈ။ ၼႆႉႁဝ်းဢမ်ႇၸႂ်ႈဝႃႈပိူၼ်ႈၵေႃႈၶၢႆ ၶဝ်ၵေႃႈၶၢႆလႆႈ ႁဝ်းဢမ်ႇဝႃႈ။ တႄႉသူဢဝ်တၢင်းၽိတ်းတႄႉ ႁႃတၢင်းၽိတ်းတႄႉ ၼႄတၢင်းၽိတ်းသေ တင်းတပ်ႉသိုၵ်းၸိုင်ႈတႆး SSA ၶဝ် တင်းဝၼ်းတင်းဝၼ်း တင်းမိူင်းတႆး တင်းပွတ်းၸၢၼ်း တင်းတူၼ်ႈတီးၶဝ် တင်းသီႇသႅင်ႇ ပၢင်လွင်း ႁူဝ်ပူင်းၶဝ် ၸိူဝ်းၼႆႉ ၸိူဝ်းဢၼ်ၸဝ်ႈ ၽိလမေႇၼေႃႈ ၽိလမေႇ ဢမ်ႇၼၼ်ၵေႃႈ လိၼ်ယၢင်ၼေႃႈ ဢမ်ႇၼၼ်ၵေႃႈ တၢင်းထႆးႁွင်ႉဝႃႈ ပုၼ်ၼေႃႈ ဢၼ်ပဵၼ်ႁၢင်ႈၼၵႃးၼၼ်ႉၼႆႉ ပဵၼ်ၶွင်ပီႈၼွင်ႉပဢူဝ်းၶဝ်ဢိူဝ်ႈၼၼ်ႉ သူပႆႇႁူႉ ပဵၼ်ၶွင်ပီႈၼွင်ႉပဢူဝ်းၶဝ်ဢိူဝ်ႈ ပဢူဝ်းၽႅၼ်ႇဢူဝ်ႇၶဝ်ဢိူဝ်ႈ ပိူၼ်ႈႁဵတ်းၵိၼ်ဢဝ်ထၢၼ်ႇႁိၼ်ၼႆႉ ပိူၼ်ႈဢဝ်ႁဵတ်းမႃး ပီယၢဝ်းၶၢဝ်းႁိုင်ယဝ်ႉ။ ယဝ်ႉထၢၼ်ႇႁိၼ် တီႈတၢင်းပၢင်လူင် ဢၼ်တီႈၵုမ်ႇလီႁိူဝ်ႈႁိူင်းၶဝ်ၶုတ်းၶၢႆၼၼ်ႉၵေႃႈ ဢၼ်ၼၼ်ႉၵေႃႈ မၼ်းပဵၼ်ၶွင်မၢၼ်ႈၼႆတင်း ၽႂ်ၸဝ်ႈၵုမ်ႇလီပဵၼ်ၽႂ်ၼႆ သူလဵပ်ႈႁဵၼ်းတူၺ်းလီလီ။ သူၵုမ်ႇမႃးႁႃတၢင်းၽိတ်းသႂ်ႇ တၢင်းပွတ်းႁွင်ႇတိၵ်းတိၵ်း ႁဵတ်းၼႆတိၵ်းတိၵ်းလႃႇႁႃႉ။ ဢမ်ႇၸႂ်ႈၶႃႈ တႆးႁဝ်းၶႃႈ ဢမ်ႇၽိတ်းဢမ်ႇတိုၵ်းဢမ်ႇယိုဝ်းၵၼ်ၼႆႉ ဢမ်ႇၸႂ်ႈၶႃႈ ဢမ်ႇၵဵဝ်ႇႁႃႉ ဢမ်ႇၼႃႇလူဝ်ႇႁႃႉ။ ဝႃႈၼင်ႇသိုဝ်ႈယၢမ်းၽွင်းၸိူင်ႉၼႆ ၼႂ်းတႆးႁဝ်း ဢမ်ႇတိုၵ်းဢမ်ႇယိုဝ်းၵၼ်ၼႆႉ ႁွင်ႉၵၼ်ၵဵတ်ႇၶႄလႄႈ ၼႃႈတီႈႁဝ်း ၼႃႈလိၼ်ႁဝ်း ပဵၼ်ဢီႈတၢင်းၽိတ်းမိူၼ်ၵၼ်တိၵ်းတိၵ်း ပုၼ်ႈၽွၼ်းမီးမိူၼ်ၵၼ်မူတ်းယဝ်ႉ။ ၼေႃႈ မိူဝ်ႈၼႆႉ ၵုမ်ႇဝႃႈၵၼ် ၵုမ်ႇသႄႉၵၼ်ၼၼ်ႉၼႆႉ ပဵၼ်ပွင်ႇသင် လႆႈသင်မႃး။ ဝႃႈတင်းၸုမ်းၶူဝ်းလၢႆးယဝ်ႉ ႁဵတ်းသင်သုမ်ႇၸႂ်ၵၼ် ထိင်းၵူၼ်းသူၽွင်ႈ ပွႆႇႁႂ်ႈလၢတ်ႈၶၢဝ်ႇလၢတ်ႈငဝ်း ႁႂ်ႈသႄႉၼႄၵၼ် ယႃႉၵဝ်းၵၼ် ၼႂ်းတီႈၼၼ်ႈ မၼ်းလီယူႇႁႃႉ။ ပေႃးတိုၵ်းၵၼ်ထႅင်ႈပွၵ်ႈၼႆႉတႄႉ ႁဝ်းၵွႆတင်းသွင်မူႇသွင်ၸုမ်းဢႃႈ လႅဝ်မူတ်းဢႃႈ။ တိုၵ်းပွၵ်ႈၼႆႉ သဵင်ၵွင်ႈသဵင်မၢၵ်ႇ သုမ်ႇယုမ်ႇ ပေႃးတူၺ်းလႃႈ တႅၵ်ႇၵူႈတီႈဢဝ်ၼႃႈ တႅၵ်ႇၵူႈတီႈဢဝ်။ ႁဝ်းၵွႆႁႅင်းဢႃႈ ပေႃးမၢင်ၵၼ်ပွၵ်ႈၼႆႉၼႆႉ မၼ်းဢမ်ႇၸႂ်ႈထမ်ႇမတႃႇၵူၺ်းၼႃႈ။ တီႈသိုၵ်းတႆးႁဝ်းယူႇယဵၼ်ယဵၼ်ၼၼ်ႉ လီၵျႃႉ လီၼႃႇယဝ်ႉ။ ပေႃးသူၼ်းၽႆးမၼ်းတီႈၼႆႈ ပေႃးမၢင်ၵၼ်ပွၵ်ႈၼႆႉ သူဝူၼ်ႉဝႃႈ ၶူဝ်းလၢႆးတေပေႉဢဝ်ႁႃႉ၊ သူဝူၼ်ႉဝႃႈ ၶူဝ်းၶဵဝ်တေပေႉဢဝ်ႁႃႉ။ ႁဝ်းပီႈၼွင်ႉၵွတ်ႇၶေႃးၵၼ်တၢႆ ပေႃးယိုၼ်ႈၼႃႇ ပွၵ်ႈၼႆႉၼႆႉၼႃႇ တၢႆတႄႉတႄႉဝႃႈ။ ႁဵတ်းသင်သူပ်းသူပေႃးမေႃယူႇၼေႃႈ၊ ၶႂ်ႈလၢတ်ႈၶၢဝ်ႇလၢတ်ႈငဝ်း လၢတ်ႈတၢင်ႇၸိူဝ်ႉတၢင်ႇမဵဝ်း ပီႈလၢတ်ႈလွင်ႈတႅၵ်ႇယၢၵ်ႈတိၵ်းတိၵ်းလေႃႈ။ တုၵ်းယွၼ်းၵၼ် လၢတ်ႈၵၼ်ၵေႃႈ ဢမ်ႇထွမ်ႇၼေႃႈ ၼေႃႈ။ သမ်ႉမႃးႁၵ်ႉၸိူဝ်ႉၶိူဝ်းတႆး ႁၵ်ႉမိူင်းတႆး သူႁၵ်ႉၸိူင်ႉႁိုဝ်မႃး ႁႃႉ။ ၶူဝ်ႁေၵမ်းၵွၼ်ႇၶႃႈၼေႃႈ။ ႁႂ်ႈပေႃးမီးႁႅင်းၸႂ် တႃႇတေလၢတ်ႈၶၢဝ်ႇဢိတ်းၶႃႈၼႃႈ။ ဢေႃႈၶႃႈ လွင်ႈဢၼ်တီႈပိူၼ်ႈႁဵတ်းထၢၼ်ႇႁိၼ် သိုၵ်းပဢူဝ်းၶဝ်ႁဵတ်းၶၢဝ်းတၢင်း 20 ပီ ၵူၺ်းၵႃႈ ႁဵတ်းသင်လႄႈ ၶဝ်သမ်ႉလႆႈလီသေ ၼႂ်းၸုမ်းၶူဝ်းၶဵဝ် SSPP ႁဵတ်းမႃးၶၢဝ်းတၢင်း 60 ပီပၢႆလႄႈ ပႅတ်ႈလၢႆၵႂႃႇတင်းပိုၵ်းၼၼ်ႉ ၵဝ်ၶႃႈၶႂ်ႈထၢမ်ဝႃႈ ႁဵတ်းသိုၵ်းမႃးၼႆႉ တႃႇပေႉၵိၼ်ၵူၼ်းမိူင်းၵူၺ်းၶႃႈႁႃႉ၊ ဢမ်ႇၼၼ် ႁဵတ်းသိုၵ်းမႃးၼႆႉ တႃႇတေယႃႉၽႅၼ်ႇလိၼ်မိူင်းတႆးၵူၺ်းႁႃႉ။ ဢၼ်တီႈပိူၼ်ႈၶုတ်းဢဝ်ထၢၼ်ႇႁိၼ်ၵႂႃႇမိူင်းၶႄႇၼၼ်ႉ ၵွပ်ႈသင်လႄႈ ၵူၼ်းမိူင်းလႄႈဢွၵ်ႇမႃးလၢတ်ႈ၊ ႁဵတ်းသင်လႄႈ ၵူၼ်းမိူင်းဢွၵ်ႇမႃးပွင်ႉမႃးၶၢင်း။ ၵွပ်ႈပိူဝ်ႈဝႃႈ ဢၼ်ပိူၼ်ႈႁဵတ်းဢဝ်ထၢၼ်ႇႁိၼ်ၵႂႃႇၶၢႆၼၼ်ႉ မၼ်းထုၵ်ႇလီလႆႈပဵၼ်ၶွင်တႆး၊ ထုၵ်ႇလႆႈပဵၼ်ၸဝ်ႈၶွင်ၽႅၼ်ႇလိၼ် လႆႈၼမ်ႉမျၢတ်ႈၼမ်ႉတွၼ်း။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈဢွၼ်ပိူၼ်ႈလိုပ်ႈလမ်းလႄႈ ပိုတ်ႇပၢင်တိုၵ်း ၸူးသိုၵ်း RCSS/SSA ႁဝ်းၶႃႈ မိူင်းတႆးပွတ်းႁွင်ႇ မိူဝ်ႈပီ 2015 တေႃႇထိုင်ပီ 2023 ၶဝ်ႈပီ 2024 ၼၼ်ႉ ပဵၼ်ၸုမ်းဢၢႆႈငိူဝ်ႈၸုမ်းလႂ်။ ၼႂ်းဝၼ်းမိူဝ်ႈၼႆႉ တီႈၶႃႈႁဝ်းတေမႃးလၢတ်ႈ ပဵၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး ဢၼ်ပိူၼ်ႈပဵၼ်ၵုမ်ႇပၼီႇမိူင်းၶႄႇ မႃးၶုတ်းထၢၼ်ႇႁိၼ်ယဝ်ႉယႃႇ တေမူတ်းၵႂႃႇယဝ်ႉလႄႈ ၵႂႃႇပိုတ်ႇထႅင်ႈမေႃႇမႂ်ႇ တီႈၼႂ်းၸႄႈဝဵင်းသီႇပေႃႉ။ ဢၼ်ၼႆႉ ပေႃးႁဝ်းပဵၼ်ၵူၼ်းၸဝ်ႈၶွင်ၽႅၼ်ႇလိၼ် ၵေႃႉဢဝ်ႁဵတ်းမႃးႁႃၵိၼ် လွၵ်းလၢႆးပၢႆးမၢၵ်ႈမီး ဢမ်ႇလႆႈၵဵပ်းၶွၼ်ႇ ဢမ်ႇလႆႈယွၼ်းၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆတႄႉ ဢဝ်ဢီႈသင်မႃးငၢင်ႉသူပ်းၵေႃႈ တိုၼ်းတေဢမ်ႇဢႃလႆႈၼႃႇ၊ တိုၼ်းတေဢမ်ႇဢႃလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပိူၼ်ႈလၢတ်ႈယူႇ သူပ်းဢႃယူႇ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၸဝ်ႈၶွင်ၽႅၼ်ႇလိၼ် ဢၼ်ႁႃၵိၼ်ယူႇၼိူဝ်လင်ၵူၼ်းမိူင်းၼၼ်ႉ ပၢႆးမၢၵ်ႈမီးၼၼ်ႉ သမ်ႉၶဝ်ႈထူင်ၶဝ်ႈထူင်ပိူၼ်ႈ၊ ၵူၺ်းၵႃႈ ၼမ်ႉငိူဝ်ႈလႄႈ ဢဝ်ႁူမ်ႇလူမ်ႈပၼ်ပိူၼ်ႈၼၼ်ႉ သမ်ႉတူၵ်းတီႈတႆး ဢၼ်မႂ်းဝႃႈၼၼ်ႉ မႅၼ်ႈတႄႉႁိုဝ်။ မၼ်းဢမ်ႇၸႂ်ႈ SSA ၼႂ်းၸုမ်း SSPP ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းယူႇၽၢႆႇ RCSS။ ဢၼ်မၼ်းလၢတ်ႈဝႃႈ ၵူၼ်းသိုၵ်း RCSS ဢမ်ႇမေႃႁႄႉႁၢမ်ႈၵၼ်ၼၼ်ႉ မၼ်းမီးၵေႃႉလႂ် ၸုမ်းလႂ် ဢၼ်ဢွၵ်ႇမႃးသႄႉၼႄ။ ၵွပ်ႈပိူဝ်ႈ ဢၼ်ၵဝ်ၶႃႈတႄႉ ပဵၼ်ၽၵ်းၵႃႇၵူၼ်းမိူင်းယူဝ်းယူဝ်းၵူၺ်း၊ ဢမ်ႇၵဵဝ်ႇၶွင်ႈသင်တင်းၶူဝ်းၶဵဝ်၊ ဢမ်ႇၵဵဝ်ႇၶွင်ႈၵၼ်သင်တင်းၶူဝ်းသိုၵ်းၶူဝ်းလၢႆး။ ၵူၺ်းၵႃႈ ဢၼ်ပွင်ႉၶၢင်းလႄႈ ၶၢၼ်ၸႂ်ယူႇ ၼႂ်းဝၼ်းမိူဝ်ႈၼႆႉ တေပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵမ်းသိုဝ်ႈ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈပိူၼ်ႈလၢတ်ႈၵႂႃႇ သမ်ႉဝႃႈပိူၼ်ႈသႄႉပိူၼ်ႈၼႄ ႁႂ်ႈဝႃႈ ဢဝ်ၼႃႈတီႈဢုပ်ႉပိူင်ႇႁဝ်းသေ ယူႇၵတ်းၵတ်းယဵၼ်ယဵၼ် မၼ်းမိူဝ်ႈၼႆႉ ၽေးၶဵၼ်ႁဝ်း လၢမ်းၸွတ်ႇတူဝ်ႈၵူႈတီႈ။ ၵူၺ်းၵႃႈ ဢၼ်မႂ်းဢွၵ်ႇမႃးလၢတ်ႈဝႃႈ ႁဝ်းလူဝ်ႇလႆႈၵုမ်းၵမ် ဢဝ်ၼႃႈတီႈႁဝ်းၵတ်းယဵၼ် ဢၼ်ဝႃႈၼၼ်ႉ ၽေးၶဵၼ်တဵမ်မိူင်းတႆးၼႆႉ မႂ်းတေဝႆႉဢဝ်ႁူမ်ႇလူမ်ႈမၼ်း ပေႃႈမႂ်းႁႃႉ။ ပေႃးၵဝ်ၶႃႈလၢတ်ႈဝႃႈၼႆ သမ်ႉတေၽိတ်းၸႂ်ထႅင်ႈယူဝ်ႉ။ ၵွပ်ႈပိူဝ်ႈဝႃႈ ပေႃႈမႂ်းဢမ်ႇမီးယဝ်ႉလႄႈ မႂ်းဢမ်ႇၸၢင်ႈဢဝ်ႁူမ်ႇလူမ်ႈပၼ်ပေႃႈမႂ်း၊ လိူဝ်သေဝႃႈ ဢဝ်ႁူမ်ႇလူမ်ႈပၼ်ပေႃႈသိုပ်ႇမႂ်း ပေႃးတေဝႃႈၼၼ်ၼႆ ၼႂ်းၸုမ်းၶူဝ်းၶဵဝ် သမ်ႉတေၽိတ်းၸႂ်ထႅင်ႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းပဵၼ်ၵူၼ်းဢၼ်မေႃၵဝ်းႁႂ်ႈၵူၼ်းသိုၵ်းတႅၵ်ႇယႅၵ်ႈၵၼ် ႁႂ်ႈၵူၼ်းသိုၵ်းၶိုၼ်းတိုၵ်းၵၼ် ဢၼ်ဝႃႈၼၼ်ႉတႄႉ။ ဢၼ်ၼႆႉပဵၼ်လွၵ်းလၢႆးပၢႆးဝူၼ်ႉၵူၼ်းငိူဝ်ႈ ၵူၼ်းဢိူၼ်ႈဢိူဝ်ႈမီးဢွၵ်ႇပႆၶႃႈ တေလၢတ်ႈၼႄႁဵတ်းၼႆ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းတၢင်း 60 ပီပၢႆၼႆႉ ဢမ်ႇမီးၽူႈဢွၵ်ႇၶၢဝ်ႇ ဢမ်ႇမီးၽူႈတိုၵ်းသူၼ်း ဢမ်ႇမီးၽူႈၸီႉၼႄသဵၼ်ႈတၢင်းၵူၼ်းမိူင်း တေႁဵတ်းလွင်ႈထုၵ်ႇမႅၼ်ႈၼႆ ဢမ်ႇမီး။ ၵူၺ်းၵႃႈ ႁဵတ်းသင်လႄႈ ပၢၼ်သိုပ်ႇပၢၼ်မႃးၼႆႉ တိုၵ်းတိုၵ်းယိုဝ်းယိုဝ်းတႆးယူႇတႃႇသေႇ။ ဢၼ်ၵႂႃႇတိုၵ်းၵႂႃႇယိုဝ်းၸုမ်းၸၢဝ်းၶိူဝ်းပိူၼ်ႈၼၼ်ႉ မီးတီႈလႂ်။ ၵႂႃႇယိုဝ်းၺႃးႁိူဝ်းဝိၼ်မၢၼ်ႈၵေႃႈ ၵႂႃႇတူၵ်းၶွၵ်ႈ တမ်ႉပႆႇဢွၵ်ႇ တေႃႇထိုင်ဝၼ်းမိူဝ်ႈၼႆႉ ၵႂႃႇယိုဝ်း ၵႂႃႇႁဵတ်းသင်ၶႃႈၼၼ်ႉ တႃႇတေပိုတ်ႇပၢင်တိုၵ်းၸူးသိုၵ်းမၢၼ်ႈၵေႃႈ ပေႃးလႆႈဢဝ်ၵွၵ်းမွၵ်ႇၵႂႃႇၵၼ်ႇတေႃးၶိုၼ်း ၸိူဝ်းၼႆႉ မၼ်းပွင်ႇဝႃႈ ၵူၼ်းမိူင်းသႄႉသူႁႃႉ၊ မၼ်းပွင်ႇဝႃႈ ၵူၼ်းမိူင်းၼၼ်ႉ ၸင်းသူႁႃႉၼႆ ၶိုၼ်းဝူၼ်ႉတူၺ်း ၶိုၼ်းၵႂႃႇယၵ်ႉဢႅပ်ႇၸမ်ႈတူၺ်းတူဝ်ၸဝ်ႈၵဝ်ႇသေ ၶိုၼ်းထၢမ်တူၺ်းတူဝ်ၸဝ်ႈၵဝ်ႇဝႃႈ တူဝ်ၸဝ်ႈၵဝ်ႇႁဵတ်းသင်လီပၼ်တႃႇၵူၼ်းမိူင်းတႆးလႃႇၼႆ ဢၼ်ၼႆႉၶႃႈ။ ပေႃးဝႃႈၼႂ်းဝၼ်းမိူဝ်ႈၼႆႉ ပေႃးသူတိုၵ်းပၼ်ဢၢႆႈလွႆၶေႃၼႆႉ ႁဵတ်းၽူႈၶၢၼ်ပၢၵ်ႇ သမ်ႉၵႂႃႇၼႄးသိုၵ်းၶူဝ်းလၢႆး ၵမ်ႉၵႂႃႇၼႄးၵူၼ်းမိူင်းထႆးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼၼ်ႉၼႃႇ ၵဝ်ၶႃႈတေလၢတ်ႈၼႄ။ ဢၼ်ၵဝ်ၶႃႈၼႆႉၵေႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈ၊ ၵူၼ်းမိူင်းတႆးပွတ်းႁွင်ႇ ဢၼ်ၸႅတ်ႈဢၼ်ၸၢင်ႇၵေႃႉၼိုင်ႈ။ ၵူၺ်းၵႃႈ သူသမ်ႉဢမ်ႇႁူႉၸၵ်းတီႈပွင်ႇမၼ်းဝႃႈ မိူင်းတႆးပွတ်းႁွင်ႇ မီးဢီႈသင်လီလႄႈ ဢၼ်ပိူၼ်ႈႁဵတ်းယူႇၼႆႉ လွၵ်းလၢႆးပၢႆးမၢၵ်ႈမီးပိူၼ်ႈ လႆႈႁူဝ်သႅၼ်လၢၼ်ႉ။ ၵူၺ်းၵႃႈ ဢၼ်သူၼၼ်ႉသမ်ႉ ၵဵပ်းဢဝ် ၶွၼ်ႇႁိူၼ်း ၶွၼ်ႇတီႈလိၼ် လွင်ႈႁဵတ်းၵိၼ် ပေႃႈမႄႈပီႈၼွင်ႉၵူၼ်းမိူင်း ၵူၼ်းၽၢၼ်ၵေႃႈ လႆႈသႂ်ႇသႅၼ်ပၢႆ၊ ၵူၼ်းမီးၵေႃႈ လႆႈသႅၼ် 3 သႅၼ် 4 သႅၼ် 5 သႅၼ် 10 သႅၼ်ၵေႃႈ ဝႃႈၵၼ်ၵႂႃႇ။ ဢၼ်ၼႆႉ လွၵ်းလၢႆးၵွၵ်းၵိၼ် ၵွၵ်းၵိၼ်ၼင်တိၼ်ၵူၼ်းမိူင်းၵူၺ်းယဝ်ႉၼႆ။ ဢၼ်ၼႆႉၵေႃႈ ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ ၼႃႈ။ ဢၼ်ၼႆႉ ၵၢဝ်ႇၼႄဝႃႈ ႁႂ်ႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႇၽႅၼ်ႉ ၼႂ်းဝၼ်းမိူဝ်ႈၼႆႉ သူလႅၼ်ပိူၼ်ႈတေလႆႈၶႃႈဢေႃႈ။ ၵူၺ်းၵႃႈ ဢၼ်သူလႅၼ်တူဝ်ၸဝ်ႈၵဝ်ႇၼၼ်ႉ ၸႂ်သူသိူဝ်းယူႇၶႃႈ။ ၸႂ်သူၼၼ်ႉ မၼ်းမီးၼိူဝ်ႉလိူတ်ႈ မၼ်းမီးယၢင်ႇၸိူင်ႉၼင်ႇၵူၼ်းမိူင်း ဢၼ်ထမ်ႇမတႃႇၼၼ်ႉယူႇၶႃႈႁႃႉၼႆ ၶႃႈႁဝ်းၶႂ်ႈႁူႉၵႄႈ ၼႃႈ။ ပေႃးလၢတ်ႈၵႂႃႇလၢတ်ႈမႃးသမ်ႉဝႃႈ ၵူၼ်းမိူင်းထႆး ၸိူင်ႉၼၼ် သူယႃႇပေသႄႉ သူယႃႇပေၼႄး ပေႃးဝႃႈပိုတ်ႇပၢင်တိုၵ်းၸူးတႆးတေႃႇတႆး ၽႂ်ၶႂ်ႈပိုတ်ႇသင်ပိုတ်ႇဢႃႈ၊ ပေႃးၼမ်ႉငိူဝ်ႈသူၶႂ်ႈပျႃးၼႄပိူၼ်ႈထႅင်ႈၵေႃႈ မၢင်ၶႃႈလႃႈ ၼႃႈ။ ပေႃးသူၶႂ်ႈတၢႆတႅၼ်းပိူၼ်ႈၵေႃႈ ဢဝ်ၶႃႈလႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ။ ဢၼ်ဝႃႈ RCSS တေတူၵ်းသုမ်း ၽၢႆႇ SSPP တေဢွင်ႇပေႉ ဝႃႈၼၼ် ၵဝ်ၶႃႈလၢတ်ႈလႆႈသိုဝ်ႈသိုဝ်ႈၶႃႈ။ သင်ဝႃႈ RCSS ၼႆႉ သုမ်းၵႂႃႇသွင်ၵေႃႉ SSPP ၼႆႉ တေလူႉသုမ်းၵႂႃႇတႃႇ 20 ၵေႃႉ တၢႆတႅၼ်းပိူၼ်ႈလၢႆလၢႆၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႈ တေလၢတ်ႈၼႄ ၵွပ်ႈပိူဝ်ႈၼၼ်လႄႈ ဢၼ်ၽူႈၶၢၼ်ပၢၵ်ႇသူဢွၵ်ႇမႃးလၢတ်ႈၼႆႉ ယႃႇပေဢူမ်ႁူဝ်မႄႈတိၼ်ႁေလၢတ်ႈၵူၺ်းၶႃႈ ၼႃႈ၊ ယႃႇပေဢူမ်ႁူဝ်မႄႈတိၼ်ႁေလၢတ်ႈၵူၺ်းၶႃႈ၊ လၢတ်ႈလွင်ႈတႄႉၽွင်ႈ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ ပဵၼ်ၸိူင်ႉႁိုဝ်၊ ၼႂ်းၸႄႈဝဵင်းသီႇပေႃႉ ၼႂ်းၸႄႈဝဵင်းၵေးသီးၼႆႉ ပဵၼ်မိူင်းတႆးပွတ်းၸၢၼ်းၵွၼ်ႇ။ သူၵူၼ်းဢဝ်ႁူမ်ႇလူမ်ႈပၼ်ၵူၼ်းၶုတ်းထၢၼ်ႇႁိၼ်ၼၼ်ႉ သမ်ႉပဵၼ်သိုၵ်းၶူဝ်းၶဵဝ်ၶႃႈ။ ၵူၺ်းၵႃႈ ၶွၼ်ႇဢၼ်တီႈပိူၼ်ႈလႆႈ ပိူၼ်ႈသႂ်ႇ ပိူၼ်ႈသၢင်ႈၼၼ်ႉ သၢင်ႈပၼ်တီႈလႂ်၊ သၢင်ႈပၼ်သိုၵ်းၶူဝ်းၶဵဝ်ႁႃႉ၊ ဢမ်ႇၼၼ် သၢင်ႈပၼ်ၽူႈဢွၼ်ႁူဝ်သိုၵ်းၶူဝ်းၶဵဝ်ႁႃႉ။ ဢၼ်ၼၼ်ႉ ၵူၼ်းပႂ်ႉယၢမ်းၼၼ်ႉ လႆႈၵိၼ်လႃးၶႃးငိုၼ်းလိူၼ်ဢွၼ်ႇ 12,000 20,000 ႁဵတ်းၸိူင်ႉၼႆ ယူႇၵႂႃႇၵူၺ်းႁႃႉ။ ၵဝ်ၶႃႈယၢမ်ႈမီးတႆးၵေႃႉ ၼႂ်းတပ်ႉသိုၵ်း SSPP ပဵၼ်ၽူႈယိင်းၵေႃႉၼိုင်ႈ ၼၢင်းႁၢၼ်ၵေႃႉၼိုင်ႈ။ ၵွပ်ႈသင်လႄႈ လႆႈလၢတ်ႈဝႃႈၼၼ်လႃႇၼႆ ၵဝ်ၶႃႈတေလၢတ်ႈ ၵဝ်ၶႃႈတေလၢတ်ႈၼႄလွင်ႈဢၼ် မၼ်းပဵၼ်တႄႉမီးတႄႉ ယူႇၼႂ်းၸုမ်းၶူဝ်းၶဵဝ်။ ၼိုင်ႈ ငိုၼ်းလိူၼ်ၼႆႉ တေဢမ်ႇမီး။ ၵူၺ်းၵႃႈ ပေႃးဝႃႈဢဝ်ႁူမ်ႇလူမ်ႈပၼ် ၸုမ်းၵျႃႇၽႅၼ်ႉႁိုဝ် ဢမ်ႇၼၼ် ဢဝ်ႁူမ်ႇလူမ်ႈပၼ် ပေႃႇထၢၼ်ႇႁိၼ်ၼၼ်ႉ 1 လိူၼ် ပိူၼ်ႈတေသၢင်ႈပၼ်ႁဝ်းၵႃႈၼႆႉ။ ယဝ်ႉၵေႃႈ ၵူၼ်းႁဝ်းဢၼ်ဢဝ်ႁူမ်ႇလူမ်ႈပၼ်ၼၼ်ႉ မီးလၢႆၵေႃႉ။ မိူၼ်ၸိူင်ႉၼင်ႇဝႃႈ ၵူၼ်းဢဝ်ႁူမ်ႇလူမ်ႈပၼ်ၼၼ်ႉ မီးယူႇ 30 ၵေႃႉ၊ ၵူၺ်းၵႃႈ 30 ၵေႃႉၼႆႉ တေလႆႈၼမ်သေၵေႃႉ ဢၼ်ယူႇၼႃႈသိုၵ်း လႄႈ ဢၼ်ၽိုၵ်းၽွၼ်ႉၵၢၼ်သိုၵ်းယူႇၸိူဝ်းၼၼ်ႉ။ ႁဵတ်းၸိူင်ႉၼႆလႄႈ ၸွင်ႇလႆႈဝႃႈ ၼႂ်းၵူၼ်းလူင်ၽူႈဢွၼ်ႁူဝ် ၼႂ်းၸုမ်းၶူဝ်းၶဵဝ်ၼၼ်ႉ ဢမ်ႇမီးလွၵ်းလၢႆးပၢႆးဝူၼ်ႉ ဢၼ်တႃႇတေႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ။ တႃႇပၢႆးဝူၼ်ႉဢၼ်ၼႆႉ ပေႃးပဵၼ်တၢင်းမိူင်းထႆးတႄႉ ပဵၼ်ၵုမ်ႇပၼီႇ ဢၼ်ႁပ်ႉၸၢင်ႈပႂ်ႉယၢမ်းပိူၼ်ႈၵူၺ်းၼႆ။ ဢၼ်ၼႆႉ မၼ်းပွင်ႇဝႃႈၸိူင်ႉၼၼ်ၶႃႈ ၼႃႈ။ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼႆႉ မၼ်းတေၵႂႃႇပိူင်ႈၵၼ်သင်လႃႇ၊ ၵုမ်ႇပၼီႇဢၼ်ပိူၼ်ႈႁပ်ႉ ပိုတ်ႇႁႅဝ်ၵေႃႈပဵၼ် ပေႃးတၢင်းမိူင်းထႆးၵေႃႈ ပိူၼ်ႈႁွင်ႉ รปภ. ႁိုဝ် ယၢမ်းၼၼ်ႉၶႃႈၼႃႈၼေႃႈ။ ၸိူင်ႉၼႆႁေ ပေႃးဝႃႈ လဝ်းပၢၼ်းၶဝ်လူဝ်ႇ လဝ်းပၢၼ်းၶဝ်လူဝ်ႇ ဢူဝ်ႈ ၵူၼ်းဢဝ်ႁူမ်ႇလူမ်ႈပၼ်ၵၼ်ၼႆႉ ၵူၼ်းပႂ်ႉယၢမ်းဢၼ်ၼၼ်ႉ ဢၼ်ၼႆႉ ၼႆ ပိူၼ်ႈၵပ်းသိုပ်ႇမႃးတီႈၶဝ်ဢေႃႈ။ မိူၼ်ၸိူင်ႉၼင်ႇ ၵူၼ်းလူင် SSPP ၼၼ်ႉ မၼ်းပဵၼ် ဢၢႆႈသင် ၵုမ်ႇပၼီႇဢၼ်ႁပ်ႉၵိၼ်ၸၢင်ႈပႂ်ႉယၢမ်းပိူၼ်ႈ။ ငိုၼ်းၼၼ်ႉတႄႉ ၶဝ်ႈၼႂ်းၵပဝ်ႇမၼ်း ၶဝ်ႈၼႂ်းထူင်ၼႂ်းထူင်မၼ်း။ ၵူၺ်းၵႃႈ ဢၼ်လႆႈႁိူဝ်ႉလႄႈလႆႈယၢပ်ႇတႄႉ ပဵၼ်လုၵ်ႈၼွင်ႉမၼ်း။ မိူၼ်ၸိူင်ႉဝႃႈ မၼ်းလႆႈႁူဝ်ႁဵင်သႅၼ် မၼ်းတေပၼ်လုၵ်ႈၼွင်ႉမၼ်း ဢမ်ႇပူၼ်ႉ 20 ႁိုဝ် 30 သႅၼ် ၵႃႈၼႆႉ။ ၸွင်ႇပီႈၼွင်ႉၶဝ် ပႃးပွင်ႇၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈၶဝ်မႃးၶွၵ်ႈၵဵတ်းဝႃႈ RCSS ၵူၼ်း RCSS ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ မၼ်းမီးၵူၼ်း RCSS ဢၼ်လၢတ်ႈၶၢဝ်ႇ။ ၵဝ်ၶႃႈဢမ်ႇၸႂ်ႈၵူၼ်း RCSS ၵဝ်ၶႃႈလၢတ်ႈသိုဝ်ႈသိုဝ်ႈလူး။ ၵဝ်ၶႃႈဢမ်ႇလႆႈၵဵဝ်ႇၶွင်ႈၵၼ်တင်းသင် RCSS။ ၼႂ်းၸုမ်း RCSS ၵဝ်ၶႃႈၵေႃႈဢမ်ႇယၢမ်ႈၵႂႃႇ၊ ၼိူဝ်လွႆတႆးလႅင်း ၵဝ်ၶႃႈၵေႃႈဢမ်ႇယၢမ်ႈၶိုၼ်ႈ။ တီႈၼၼ်ႈတီႈၼႆႈ ၶူဝ်းသိုၵ်းၶူဝ်းလၢႆးၵေႃႈ ၵဝ်ၶႃႈဢမ်ႇယၢမ်ႈသႂ်ႇ။ သမ်ႉတေၼႄဝႃႈပဵၼ်ၽႂ်ၼၼ်ႉၼႆ ဢၢႆႈလွႆၶေႃ မႂ်းလၢတ်ႈဢွၵ်ႇမႃး တႄႉတႄႉတေႃႇတေႃႇဢိတ်းၼိုင်ႈၼႃႈ။ မိူၼ်ၸိူင်ႉၼင်ႇ မႂ်းဢွၵ်ႇမႃးၵႄႈတူဝ် မိူၼ်ၸိူင်ႉၼင်ႇ ၼႂ်းဝၼ်းထီႉ 20 ၼၼ်ႉ မႂ်းဝႃႈ ၼႂ်းၸႄႈဝဵင်းလၢႆးၶႃႈၼႆႉ မီးသိုၵ်းၶူဝ်းၶဵဝ် SSPP လၵ်ႉၵိၼ်ဝူဝ်းပိူၼ်ႈ ဢၼ်ဝႃႈၼၼ်ႉ မႂ်းႁတ်းလၢတ်ႈၼႃႇၼေႃႈ။ လွင်ႈပဵၼ်တႄႉမီးတႄႉၼၼ်ႉ လၢတ်ႈၽွင်ႈလေႃႈ။ ပေႃးမႂ်းၶႂ်ႈပိူၼ်ႈယုမ်ႇမႂ်းၼႃႇ၊ ပေႃးမႂ်းၶႂ်ႈပိူၼ်ႈယုမ်ႇမႂ်း မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼႆႉ ၽႂ်လႂ်ပဵၼ်ၽူႈဢွၼ်ႁူဝ်ၵေႃႈယဝ်ႉ မၼ်းတိုၼ်းငိူဝ်ႈသေဢၢႆႈလွႆၶေႃ။ ပေႃးဝႃႈမၼ်းငိူဝ်ႈသေဢၢႆႈလွႆၶေႃၼႆ ဢၢႆႈလွႆၶေႃၼႆႉ မၼ်းသၢင်ႈတၢင်းတႅမ်ႇယၢၵ်ႈပၼ်တႆးႁဝ်း၊ ႁဵတ်းႁႂ်ႈတပ်ႉသိုၵ်းလႄႈၵူၼ်းမိူင်းၸင်းၵၼ်၊ ႁဵတ်းႁႂ်ႈၵူၼ်းမိူင်းလႄႈတပ်ႉသိုၵ်းၼၼ်ႉ ဢမ်ႇၶႂ်ႈၶဝ်ႈႁဝ်းဢွၵ်ႇၵၼ်ၼႆ။ ဢၼ်ၼႆႉသူၵေႃႈႁၼ်ယူႇၼႃႇ၊ သူၵေႃႈႁူႉၼႃႇ။ ၵူၺ်းၵႃႈ သူတိုၵ်ႉပၼ်ဢွၵ်ႇမႃးလၢတ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇၼႆႉ မၼ်းပွင်ႇဝႃႈ ၼႂ်းၸၢတ်ႈပၢၼ်တပ်ႉသိုၵ်းၶီႈၶႃႈၼၼ်ႉ တေလႆႈပဵၼ်ၸိူင်ႉၼႆၵေႃႈ ဢၼ်ၼႆႉၶႃႈ လၢတ်ႈၼႄသိုဝ်ႈသိုဝ်ႈၶႃႈၼႃႈ။ လွၵ်းလၢႆးပၢႆးဝူၼ်ႉၸိူဝ်းၼႆႉ ပဵၼ်မႃးၸိူင်ႉႁိုဝ် ၵႂႃႇၸိူင်ႉႁိုဝ်ၼႆ ဢမ်ႇလူဝ်ႇလႆႈသပ်းလႅင်းၼႄၵူၼ်းမိူင်းလူး။ ဢၼ်ဝႃႈတိုၵ်ႉ ႁဝ်းလူဝ်ႇလႆႈတူၵ်းတႅမ်ႇၵႂႃႇထႅင်ႈ မိူၼ်ၸိူင်ႉၼႆ ဢၢႆႈလေႃႇၶေႃးလၢတ်ႈၼၼ်ႉ မၼ်းၵေႃႈတိုၼ်းတေတူၵ်းတႅမ်ႇၵႂႃႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈဝႃႈ သိုၵ်းၵိၼ်ၸၢင်ႈလႄႈ သိုၵ်းၶီႈၶႃႈၼႆႉ မၼ်းပိူင်ႈၵၼ်တင်း သိုၵ်းဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈလႄႈ ႁဵတ်းၵၢၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ မၼ်းတိုၼ်းပိူင်ႈၵၼ်ၶႃႈ။ ပေႃးႁဵတ်းပၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆ ၵူၼ်းမိူင်းတုၵ်ႉၶၵေႃႈ ငိုၼ်းၼၼ်ႉမၼ်းတိုၼ်းၶွၼ်ႈၶိုၼ်းၼမ်။ သိုၵ်းဢၼ်ၵိၼ်ၸၢင်ႈပိူၼ်ႈႁေ ပေႉၵိၼ်ၵူၼ်းမိူင်းၼၼ်ႉ ၵူၼ်းမိူင်းတိုၼ်းဢမ်ႇႁိူင်း လွင်ႈၵွတ်ႇၽၢၼ်ၼၼ်ႉၵေႃႈ တေၼမ်ၽိူမ်ႉၶိုၼ်ႈမႃးၼႆ ၸွင်ႇႁူႉတီႈပွင်ႇမၼ်းၶႃႈ ၵႂၢမ်းလၢတ်ႈၸိူဝ်းၼႆႉ။ ၵူၼ်းဝႃႈ ဢၼ်မီးၽူႈဢွၼ်ႁူဝ်ၶိုၵ်ႉၶႅမ်ႉဢိူဝ်ႈ ၽူႈဢွၼ်ႁူဝ်ၵတ်ႉၶႅၼ်ႇဢိူဝ်ႈၼႆ ၼႂ်းဝၼ်းမိူဝ်ႈၼႆႉ ၸဝ်ႈပၢင်ႇၾႃႉ တၢႆယဝ်ႉ တင်းဢဝ်ၸိုဝ်ႈမၼ်းၸဝ်ႈမႃးၸႂ်ႉယူႇ။ လုၵ်ႈၸၢႆးမၼ်းၸဝ်ႈ ပဵၼ်ၵေႃႉၸၢႆးလူင်တႄႉတႄႉ တမ်ႉဢမ်ႇႁတ်းမီးဢႃႇၼႃႇၼႂ်းမုၵ်ႉၸုမ်း။ ပိူၼ်ႈဢမ်ႇပၼ်မီးဢႃႇၼႃႇၼႂ်းမုၵ်ႉၸုမ်းၵေႃႈ တိုၼ်းဢမ်ႇႁူႉၸၵ်းလွင်ႈၽဵင်ႇပဵင်းလႄႈ လွင်ႈၵတ်းယဵၼ်ၶွင်ၵူၼ်းမိူင်း။ တပ်ႉသိုၵ်းၼႆႉ ဢမ်ႇၸႂ်ႈဝႃႈ လူဝ်ႇလႆႈမိူၵ်ႈတေႃႇၵူၼ်းမိူင်းႁေ ႁဵတ်းၸွမ်းၶေႃႈၸီႉသင်ႇ တပ်ႉသိုၵ်းဝႆႉ ဢမ်ႇၸႂ်ႈ။ ၵူၼ်းမိူင်းၼႆႉ ပဵၼ်တင်းပေႃႈ ပဵၼ်တင်းမႄႈ လႄႈ ပဵၼ်တင်းပေႃႈလဵင်ႉ ပဵၼ်တင်းမႄႈလဵင်ႉ ပဵၼ်တင်းလဝ်ႈပၢၼ်ႇ ဢၼ်ဢွႆႇၶဝ်ႈသူၼၼ်ႉဢေႃႈ။ ၸွင်ႇႁူႉတီႈပွင်ႇမၼ်းႁိုဝ်။ ၼႂ်းဝၼ်းမိူဝ်ႈၼႆႉ တေသပ်းလႅင်းၼႄ မိူၼ်ၸိူင်ႉၼင်ႇဝႃႈ မိူင်းတႆးပွတ်းၸၢၼ်း ပိူၼ်ႈႁဵတ်းၸိူင်ႉၼၼ်ဢေႃႈ ပိူၼ်ႈႁဵတ်းၸိူင်ႉၼႆ ငဝ်းလၢႆးၵၢၼ်ဢၼ်တီႈပိူၼ်ႈႁဵတ်းယူႇၼၼ်ႉ ၸွင်ႇမႂ်းႁူႉၼႄ လွၵ်းလၢႆးမၼ်း။ ၼိုင်ႈ လူဝ်ႇလႆႈပဵၼ်လူင်ပွင်ၸိုင်ႈမိူင်းတႆးႁိုဝ် ဢမ်ႇၼၼ် တပ်ႉသိုၵ်းၸိုင်ႈတႆးႁဝ်းၵဵပ်းၶွၼ်ႇ။ ၶွၼ်ႇၼၼ်ႉ ပေႃးၶဝ်ႈမႃးၼႂ်းတပ်ႉသိုၵ်းႁဝ်းယဝ်ႉၼႆ ငိုၼ်းဢၼ်လႆႈၶွၼ်ႇမႃးၼၼ်ႉ တေလႆႈမႃးလဵင်ႉလူပူသိူဝ်လုၵ်ႈၼွင်ႉလႄႈ လၢၵ်ႈၼၢၵ်ႈၵွင်ႈၵၢင်ႇႁဝ်း။ ယဝ်ႉၵေႃႈ ၼႂ်းမိူင်းတႆးပွတ်းႁွင်ႇ ၸႄႈဝဵင်းၵေးသီးၼႆႉ သူလႆႈလၢၵ်ႈၼၢၵ်ႈၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်းလႄႈ လႆႈမိူင်းတႆးၵွၼ်းၶေႃယဝ်ႉႁိုဝ်ၼႆ ဢၼ်ၼႆႉၵေႃႈ SSPP ၶိုၼ်းသပ်းလႅင်းၼႄၵူၼ်းမိူင်းဢိတ်းၼိုင်ႈ ၵွပ်ႈပိူဝ်ႈဝႃႈ ၵူၼ်းမိူင်းၶႂ်ႈႁူႉ။ ၵမ်းၼႆႉၵေႃႈ တီႈၼႂ်းၸႄႈဝဵင်း မိူၼ်ၸိူင်ႉၼင်ႇ ၸႄႈဝဵင်းၵေးသီးၼၼ်ႉ ၶုတ်းမူတ်းၵႂႃႇယဝ်ႉၶႃႈ ထၢၼ်ႇႁိၼ်ၼၼ်ႉ မေႃႇၼိုင်ႈ။ ၵမ်းၼႆႉ ၶိုၼ်းၵႂႃႇတူၺ်းႁၼ်ထႅင်ႈတီႈ ၸႄႈဝဵင်းသီႇပေႃႉ။ ၵမ်းၼႆႉ ဢၼ်ပိူၼ်ႈၶႂ်ႈလႆႈၵႂႃႇမိူင်းၶႄႇၼၼ်ႉ မၼ်းပဵၼ်လူင်းၾႆးၾႃႉထၢၼ်ႇႁိၼ် ပိူၼ်ႈတႃႇတေၵႂႃႇႁဵတ်းပၼ်ႁႂ်ႈၵူၼ်းမိူင်းပိူၼ်ႈ ပေႃးလႆႈၵတ်းယဵၼ်ၶိုၼ်ႈယႂ်ႇၼင်ႇႁိုဝ် ၵူၼ်းမိူင်းပိူၼ်ႈတေဢမ်ႇလႆႈၽၢတ်ႇဝၢၼ်ႈယၢၼ်မိူင်းၼႆ ပိူၼ်ႈၶတ်းၸႂ်ႁဵတ်းပၼ်ၸိူင်ႉၼႆဢေႃႈ။ ၵူၺ်းၵႃႈ သူလူဝ်ႇႁဵတ်းသင်လႃႇ။ ၼိုင်ႈ မိပ်ႇငႅၼ်း၊ သွင် ထၢင်ႇထိူမ်ၵေႃႈဢဝ်တၢႆ၊ သၢမ် ဝူၼ်ႉဝႃႈဢမ်ႇထုၵ်ႇၸႂ်ၵေႃႈ ႁႅမ်ပေႃႉထုပ်ႉယၢင်ႈၾႆး။ ႁဵတ်းၼႆ တေႁႂ်ႈၵူၼ်းမိူင်းတႆး ၵတ်းယဵၼ်လႄႈႁိူဝ်ႈႁိူင်း၊ တေႁႂ်ႈၵူၼ်းမိူင်းဢမ်ႇၶၢႆႉဢမ်ႇပၢႆႈၼၼ်ႉ တေယူႇလႆႈယူႇႁႃႉၼႆ ၶိုၼ်းဝူၼ်ႉတူၺ်းၶႃႈ လွင်ႈၼႆႉၼႃႇ။ သူတူၺ်းလႃႈ မိူင်းၶႄႇၼၼ်ႉၼႆ ၵူၼ်းမိူင်းၶႄႇၶဝ်တႄႉတႄႉ ႁဵတ်းၵၢၼ်ၼႂ်းမိူင်းၶဝ်ၵူၺ်း။ ဢၼ်ၵႂႃႇလႄႇတၢင်ႇတီႈတၢင်ႇတၢင်း ၵႂႃႇလူင်းတိုၼ်းလၢင်းတၢင်ႇတီႈတၢင်ႇတၢင်းၼၼ်ႉၼႆႉ ပေႃးဝႃႈၽိတ်းသေလဝ်ႈပၢၼ်ႇ ဢၼ်ပဵၼ်ၸုမ်းၵျႃႉၽႅၼ်ႉၼၼ်ႉ ပေႃးၼႆၸိုင် ပိူၼ်ႈတိုၼ်းမီးၸိုဝ်ႈသဵင် ပိူၼ်ႈတိုၼ်းလႆႈၵပ်းသိုပ်ႇၼွၵ်ႈမိူင်း မိူၼ်ၸိူင်ႉၼင်ႇမိူင်းၶႄႇၼႆႉ လွၵ်းလၢႆးပၢႆးမၢၵ်ႈမီးၶဝ် ၶဝ်ႈၵႂႃႇၶိုၼ်းၼႂ်းမိူင်းၶဝ်တိၵ်းတိၵ်းဢႃႈ။ ၸွင်ႇႁူႉႁိုဝ်။ ၵမ်းၼႆႉ ဢၼ်သိုၵ်းၶူဝ်းၶဵဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၵမ်းမႃး ၵူၼ်းမိူင်းၼႆႉ ႁဝ်းလီလႆႈဝူၼ်ႉမႄး ဝူၼ်ႉမႄးသင် မႂ်းပႃးၵွင်ႈႁႂ်ႈၵႂႃႇယဵပ်ႇထူဝ်ႇႁႄႉဝႃႈ ၵႂႃႇတတ်းထူဝ်ႇႁႄႉဝႃႈ ၵႂႃႇပၼ်ႇၽိုတ်ႉဝႃႈ မႂ်းၸႂ်ႈၼႃႈတီႈမႂ်းႁႃႉၼၼ်ႉ ၶူဝ်းၶဵဝ် ထၢမ်လႄႈၼေႃႈ။ ၸႂ်ႈၼႃႈတီႈသူလူဝ်ႇလႆႈႁဵတ်းယူႇႁႃႉ၊ မၼ်းၸႂ်ႈၼႃႈတီႈဢၼ်သူလူဝ်ႇလႆႈၶတ်းၸႂ်ယူႇႁႃႉၼႆ ၶိုၼ်းဝူၼ်ႉတူၺ်းလူး လွင်ႈၼႆႉ ၶိုၼ်းဝူၼ်ႉတူၺ်းလီလီ။ ဢၼ်ၼႃႈၵဝ်ၶႃႈၵူၼ်းမိူင်းၼင်ႈႁဵတ်းလၢတ်ႈယူႇၼႆႉ ၵႂႃႇသႄႉၼႄးသူတီႈလႂ်၊ ၵႂႃႇႁဵတ်းႁႂ်ႈတပ်ႉသိုၵ်း RCSS လႄႈ SSPP ၼၼ်ႉ တေယိုဝ်းၵၼ်မွၵ်ႇလႂ် တေတၢႆတႅၼ်းၵၼ် တေတၢႆတႅၼ်းတၢင်မၢၼ်ႈလၢႆၵေႃႉၼႆ မႂ်းၶိုၼ်းၵႂႃႇဝူၼ်ႉတူၺ်း ပေႃးမီးဢွၵ်းဢေႃယူႇၼႃႇ။ သူပ်းၵီႈလူင်မႂ်းၼၼ်ႉ မႂ်းတေလႅတ်းလႆႈၼိူဝ်ၵူၼ်းလူင်မုၵ်ႉၸုမ်းၶူဝ်းၶဵဝ်သူၵူၺ်း။ ၵူၺ်းၵႃႈ ၵူၼ်းတၢင်ႇၸၢဝ်းၶိူဝ်းလႄႈ ၼႂ်းၸုမ်းၽၢႆႇဢမ်ႇႁၼ်လီၵမ်ႉထႅမ်သိုၵ်းၶူဝ်းၶဵဝ်ၼၼ်ႉ တိုၼ်းဝႃႈ ဢူမ်ၼမ်ႉလၢင်ႉႁူဝ်မႄႈတိၼ်ၵူၺ်းဢႃႈၼႃႇ တေလၢတ်ႈၼႄႁေ ၼႂ်းဝၼ်းမိူဝ်ႈၼႆႉ တွပ်ႇပၼ်ဝႆႉၵႃႈၼႆႉ။ ၵမ်းၼႆႉ ဢၼ်ပိူၼ်ႈႁဵတ်း လွၵ်းလၢႆးပၢႆးမၢၵ်ႈမီး 1 ၵၼ်းၼႆႉ ထၢၼ်ႇႁိၼ် 1 ၵၼ်းၼႆႉ လႆႈၵႃႈႁိုဝ်၊ ယဝ်ႉၵေႃႈ ပိူၼ်ႈလႆႈတႃႇ 20 လမ်းၼႆႉ ပိူၼ်ႈလႆႈၵႃႈႁိုဝ်၊ ယဝ်ႉ 1 ႁူဝ်ပီၼႆႉ တေလႆႈၵႃႈႁိုဝ်ၼႆ ပိူၼ်ႈၼပ်ႉငိုၼ်းၼႃႇ။ ဢမ်ႇၸႂ်ႈဝႃႈ ၼပ်ႉငိုၼ်းႁူဝ် 10 သႅၼ်ဢွၼ်ႁေ ၵၢင်ၵၢင်ၵႃႈၵႃႈ ဢမ်ႇမေႃၵႂႃႇႁႃ ဢမ်ႇမေႃႁဵတ်း ဢမ်ႇမေႃၸဵၼ်းၸႃးသင် ပၼ်ပိူၼ်ႈမႃးၵႂႃႇၶၢႆၵိၼ်လဵၼ်ႈယူႇၼႆႉ ပွင်ႇဝႃႈ ၼႂ်းၸုမ်းၼႆႉတႄႉ ၶႃႈဝူၼ်ႉဝႃႈ ဢမ်ႇမီးတီႈပိုင်ႈဢိင်ၸႂ်ယႂ်ႇသင်ဢေႃႈၶႃႈၼႃႇ၊ ဢမ်ႇမီးတီႈပိုင်ႈဢိင်ၸႂ်ယႂ်ႇသင်ဢေႃႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ။ ၵူၼ်းမိူင်းၸိူဝ်းၸုၵ်းၽၢႆႇ MNDAA ၵမ်ႈၽွင်ႈ ၼႄၵၢင်ၸႂ်သၢၼ်ၶတ်းတေႃႇ လူင်ပွင်ၸိုင်ႈၶႄႇ လႄႈ တုၵ်းယွၼ်း သိုၵ်းၵူဝ်းၵၢင်ႉ MNDAA ယႃႇပေထွၼ်ဢွၵ်ႇဝဵင်းလႃႈသဵဝ်ႈ။ ဝၼ်းထီႉ 21 3 လိူၼ် ပီ 2025 သိူဝ်ထိူၼ်ႇ ၶမ်ႈဝႃး လႆႈႁၼ်ၵူၼ်းၵမ်ႈၽွင်ႈ ၸိူဝ်းၸုၵ်းၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ်ၼၼ်ႉ တႅမ်ႈပၢႆႉ လႄႈ ၶႅပ်းႁၢင်ႈ ၼႄၵၢင်ၸႂ် တိတ်းႁွႆႈဝႆႉၸွမ်း ႁူဝ်ၽႃဢုတ်ႇ ၸွမ်းၼႂ်းဝဵင်းလႃႈသဵဝ်ႈလူင် မိူင်းတႆးပွတ်းႁွင်ႇသေ တုၵ်းယွၼ်း ဢမ်ႇႁႂ်ႈတပ်ႉသိုၵ်းဢူၺ်းလီ တီႇမူဝ်ႇၶရေႇၸီႇ ၸိူဝ်ႉၶိူဝ်း ၸိူဝ်ႉၸၢတ်ႈမိူင်းမၢၼ်ႈ MNDAA ထွၼ်ဢွၵ်ႇလႃႈသဵဝ်ႈလႄႈ လူင်ပွင်ၸိုင်ႈၶႄႇ ၵိုတ်းလိုဝ်ႈလွင်ႈၶဝ်ႈၸိမ်ယုင်ႈၸွမ်း ၼႄၵၢင်ၸႂ်ၼႆယဝ်ႉ။ ပၢႆႉၼႄၵၢင်ၸႂ်ၶွမ်ႈၶတ်း ဢၼ်ၵူၼ်းမိူင်းၵမ်ႈၽွင်ႈၶဝ် ၸတ်းႁဵတ်းၼႆႉ ႁဵတ်းတိတ်းဝႆႉ တီႈမုၵ်ႉဢူး ၽၵ်းတူၶဝ်ႈဝဵင်းလႃႈသဵဝ်ႈ တီႈသူၼ်မွၵ်ႇလွတ်ႈလႅဝ်းလႄႈ ဢွင်ႈတီႈဢၼ်ၵူၼ်း ၵိုၼ်းၶွၼ်ႇၼမ် 10 တီႈပၢႆ ၸွမ်းၼႂ်းဝဵင်း။ ၶႅပ်းႁၢင်ႈၼၼ်ႉ ၶႅပ်းႁၢင်ႈဢၼ်ၼႄၵၢင်ၸႂ်ၶွမ်ႈၶတ်းၼၼ်ႉ တုၵ်းယွၼ်းႁႂ်ႈလူင်ပွင်ၸိုင်ႈၶႄႇ ၵိုတ်းလိုဝ်ႈလွင်ႈၶဝ်ႈၵဵဝ်ႇၸိမ်ယုင်ႈၸွမ်းၵၢၼ်မိူင်းမၢၼ်ႈၼၼ်ႉဝႆးဝႆး။ လိၵ်ႈတီႈပၢႆႉၶွမ်ႈၶတ်းၼၼ်ႉ လႆႈပိုၼ်ၽႄႈဝႆႉၼင်ႇၼႆ။ ဝၢႆးသေၶႄႇ ၵႄႈလိတ်ႈပၼ်ႁႃ ၵိုတ်းတိုၵ်း ပဵၼ်တၢင်းၵၢၼ်ယဝ်ႉ ၽွင်းၶွင်ႇသီႇသိုၵ်းမၢၼ်ႈလႄႈ ၸုမ်းတပ်ႉ MNDAA ၶဝ် တေႁူပ်ႉထူပ်းၵၼ်ထႅင်ႈ ၼႂ်းလိူၼ်မၢတ်ႉၶျ် 22 ဝၼ်းၼၼ်ႉ ၼႆႉပဵၼ်ၶေႃႈတုၵ်းယွၼ်း ႁႂ်ႈသိုၵ်းၵူဝ်းၵၢင်ႉ MND ယႃႇပေထွၼ်ဢွၵ်ႇလႃႈသဵဝ်ႈၼႆ ၽူႈၼမ်းၸုမ်းသၢၼ်ၶတ်း တီႈဝဵင်းလႃႈသဵဝ်ႈ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၼင်ႇၼႆ။ မၼ်းလၢတ်ႈဝႃႈ ၶႃႈထၢင်ႇတႄႉ ပၢင်ၵုမ်မိူဝ်ႈၽုၵ်ႈၼႆႉ ပိူင်လူင်မၼ်းတေဢုပ်ႇၵၼ် လွင်ႈဝဵင်းလႃႈသဵဝ်ႈၵူၺ်း၊ ၵူၼ်းမိူင်းဢမ်ႇၶႂ်ႈယူႇတႂ်ႈၶွင်ႇသီႇသိုၵ်းမၢၼ်ႈယဝ်ႉ။ ပႃႈတႂ်ႈၵၢၼ်ဢုပ်ႉပိူင်ႇၽွင်းငမ်း MNDAA ၼႆႉ ဢမ်ႇမီးလွင်ႈၵူဝ်ႁေသင်၊ မီးလွင်ႈလွတ်ႈလႅဝ်းၵူၺ်းဢေႃႈ။ ၵွပ်ႈၼႆ ၵူၼ်းမိူင်းလႃႈသဵဝ်ႈ ၸင်ႇတႅပ်းတတ်းဝႆႉဝႃႈ တေဢမ်ႇႁႂ်ႈၶိုၼ်းထွႆထွၼ် ဝႃႈၼႆ။ လိၵ်ႈသၢၼ်ၶတ်းၸိူင်ႉၼႆ မိူဝ်ႈၼႆႉ ပၢႆႉၽိုၼ်လိၵ်ႈလႄႈ ၶႅပ်းႁၢင်ႈ ၸိူဝ်းၼၼ်ႉ တိုၵ်ႉလႆႈႁၼ် ၸွတ်ႇတူဝ်ႈဝဵင်းလႃႈသဵဝ်ႈယူႇလႄႈ ၸွတ်ႇတူဝ်ႈဝဵင်းလႃႈသဵဝ်ႈယူႇလႄႈ ၸွမ်းတၢင်းမၢင်တီႈ ယူႇတီႈပလိၵ်ႈ MNDAA ၶဝ် တိုၵ်ႉၵူတ်ႇထတ်းတူၺ်းယူႇ ဝႃႈၼႆ။ ၼၢင်းယိင်းၵေႃႉၼိုင်ႈ ဢၼ်ၶဝ်ႈႁူမ်ႈၼႄၵၢင်ၸႂ်ၼၼ်ႉ လၢတ်ႈဝႃႈ ႁဝ်းၶႃႈတုၵ်းယွၼ်းႁႂ်ႈၵူႈမိူင်းမိူင်း ၼပ်ႉယမ် ဢႃႇၼႃႇၵၢၼ်ၽွင်းငမ်းၵူၼ်းမိူင်းမၢၼ်ႈ ဢၼ်ၶႄႇၵမ်ႉထႅမ် ၶွင်ႇသီႇသိုၵ်းမၢၼ်ႈ ၶႃႈႁႅမ်တၢႆယူႇၼၼ်ႉ ႁဝ်းၶႃႈၶႂ်ႈတုၵ်းယွၼ်း လူင်ပွင်ၸိုင်ႈမိူင်းၶႄႇဝႃႈ ယႃႇပေၸွႆႈထႅမ် ၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ယႃႇပေၸွႆႈထႅမ်ၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ယၢမ်းလဵဝ် ၼႂ်းဝဵင်းလႃႈသဵဝ်ႈၼႆႉ ယူႇတီႈတပ်ႉသိုၵ်းၵူဝ်းၵၢင်ႉ MNDAA တိုၵ်ႉသိုပ်ႇပၼ်ၵၼ်ဢုပ်ႉပိူင်ႇၽွင်းငမ်းဝႆႉယူႇ။ ၶဝ်လႆႈႁူပ်ႉထူပ်းၵူၼ်းမိူင်းသေ ပွင်ႇၶၢဝ်ႇပၼ်ၵူၼ်းမိူင်းလႃႈသဵဝ်ႈဝႆႉဝႃႈ ပၢင်ပွႆးသွၼ်းၼမ်ႉသၢင်းၵျၢၼ်ႇပီၼႆႉ တေလႆႈၸတ်းႁဵတ်းတဵမ်တဵမ်ထူၼ်ႈထူၼ်ႈၼႆသေတႃႉ ၵူၺ်းၵႃႈ ၵဵဝ်ႇၵပ်းလွင်ႈ ၶဝ်ထွၼ်တူဝ်ဢွၵ်ႇဝဵင်းလႃႈသဵဝ်ႈတႄႉ ဢမ်ႇပႆႇပိုၼ်ၽၢဝ်ႇလၢတ်ႈသင် ဝႃႈၼႆ။ ၼွၵ်ႈလိူဝ်သေၼၼ်ႉၵေႃႈ လႆႈငိၼ်းၶၢဝ်ႇဝႃႈ ၵွၼ်ႇပႆႇထိုင်ဝၼ်းပၢင်ၵုမ်ၶွင်ႇသီႇသိုၵ်းမၢၼ်ႈတင်း MNDAA ၼၼ်ႉ မိူဝ်ႈဢမ်ႇလၢႆဝၼ်းၼႆႉ လူင်ပွင်ၸိုင်ႈၶႄႇ ႁွင်ႉဢဝ်ၽူႈၵွၼ်းသိုၵ်းၵူဝ်းၵၢင်ႉ MNDAA မၵ်းမၼ်ႈဝႆႉ သီႇၸႄႈတွၼ်ႈ လႄႈ ဝဵင်းလႃႈသဵဝ်ႈ ၵႂႃႇႁူပ်ႉဢုပ်ႇၵၼ်ထႅင်ႈ ႁိုင်ဝူင်ႈၼိုင်ႈယဝ်ႉ လႆႈႁူႉၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်ၵၢၼ်ဢၼ်တီႈႁဝ်းၶႃႈ တေလႆႈႁူႉၸၵ်း လွင်ႈၵၢၼ်ပႅင်ႇပၼ်ၼမ်ႉၸႂ်။ ၵူၺ်းၵႃႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ ဢၼ်တီႈသိုၵ်းၶူဝ်းၶဵဝ် ဢမ်ႇဢဝ်ႁူမ်ႇလူမ်ႈလႆႈ လႄႈ သမ်ႉယွၼ်းငိုၼ်းလႆႈၼၼ်ႉတႄႉ ၶႃႈႁဝ်းၵေႃႈဝႃႈ ဢၼ်ၼႆႉယဝ်ႉ ဢမ်ႇလီလႆႈႁဵတ်း၊ ဢၼ်ၼႆႉယဝ်ႉ ဢမ်ႇလီလႆႈပဵၼ်ၼႆ။ ဢၼ်ၼႆႉပွင်ႇဝႃႈ ၼႂ်းၸုမ်းၶူဝ်းၶဵဝ်ၼႆႉ ၶႂ်ႈလႆႈလွင်ႈၽွမ်ႉႁူမ်ႈယူႇႁႃႉ၊ ဢမ်ႇၼၼ် ၶႂ်ႈလႆႈလွင်ႈမိူၵ်ႈမႆႈ ႁႂ်ႈၵူၼ်းမိူင်းၵူဝ်ႁႄၼၼ်ႉၼႆ ႁႂ်ႈၵူၼ်းမိူင်းၵူဝ်ႁႄၼၼ်ႉ တေပဵၼ်မႃးၸိူင်ႉၼႆႁိုဝ်ၼႆ ၶိုၼ်းဝူၼ်ႉတူၺ်းၽွင်ႈၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးမႃးထႅင်ႈ ဢၼ်ၼႆႉၵေႃႈ မႃးထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ တူၺ်းၵွၼ်ႇၶႃႈၼႃႈ။ ဢၼ်ၼႆႉၵေႃႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈ။ မိူဝ်ႈဝႃးၵေႃႈ ၶႃႈႁဝ်း မိူဝ်ႈၼႂ်းဝၼ်းထီႉ 23 ၼၼ်ႉၵေႃႈ ၶႃႈႁဝ်းလႆႈဢွၵ်ႇဝႆႉဢေႃႈၶႃႈၼႃႈ လွင်ႈၶူဝ်းၶဵဝ် SSPP ၶဝ်လၵ်ႉၵိၼ်ဝူဝ်းၵူၼ်းမိူင်းၼၼ်ႉၶႃႈၼေႃႈ။ ၵူၺ်းၵႃႈၼၼ်ႉ ပဵၼ်ၼႂ်းၸႄႈဝဵင်းလႆႈၶႃႈၶႃႈ။ ဢၼ်ၼႆႉသမ်ႉ လွမ်ႉလူင်းမႃးထႅင်ႈ ပဵၼ်ၸႄႈဝဵင်းၼမ်ႉၸၢင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸုမ်းလေႃးလႄးၶူဝ်းၶဵဝ် လၵ်ႉယိုဝ်းၵိၼ်ဝူဝ်းၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင် ဝၼ်းထီႉ 21 3 လိူၼ် ပီ 2025။ မိူဝ်ႈၼႂ်းဝၼ်းထီႉ 17 3 လိူၼ် ပီ 2025 ၼႂ်းၵႄႈၶၢဝ်းယၢမ်း 7 မူင်း တေႃႇထိုင် 9 မူင်း ၸုမ်းလေႃးလႄးၶူဝ်းၶဵဝ် ဢၼ်မီးပႃးသိုၵ်းဝႃႉ တူင်ႉၼိုင် ပၵ်းသဝ်းယူႇဝႆႉ တီႈၵွင်းထၢၼ်ႇႁိၼ် ၸၢႆးသူမ် SSS S သၢမ်တူဝ်ၼႆႉၶႃႈၼေႃႈ။ လုၵ်ႈမၢႆ 2 ၼၼ်ႉ ဢွၼ်ၵၼ်မႃးယိုဝ်းၵိၼ်ဝူဝ်းၵူၼ်းမိူင်း ၼႂ်းဢိူင်ႇၼွင်ႁီး ၸႄႈဝဵင်းၼမ်ႉၸၢင် ၸိူင်ႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းဝႃႉၶူဝ်းၶဵဝ် ၶဝ်မႃးလၵ်ႉယိုဝ်းၵိၼ်ဝူဝ်းၵူၼ်းမိူင်းၶႃႈဢေႃႈ။ ဝူဝ်းဢၼ်ၶဝ်ယိုဝ်းၵိၼ်ၼၼ်ႉ ပဵၼ်ဝူဝ်းလုင်းၺၢၼ်ႇပႃႇဢိင်ႇၶႃႈဢေႃႈ။ ၶဝ်မႃးယိုဝ်းၼႂ်းသူၼ်ထူဝ်ႇႁႄႉ ၽၢႆႇႁွင်ႇႁွင်ႈၼမ်ႉၶႅမ် ဝၢၼ်ႈပၢင်ႇ ဢိူင်ႇၼွင်ႁီးၼၼ်ႉၶႃႈဢေႃႈ လၢတ်ႈၼႄၼင်ႇၼႆ။ ယင်းသိုပ်ႇလၢတ်ႈၼႄထႅင်ႈဝႃႈ ဝၢႆးသေၶဝ်ယိုဝ်းယဝ်ႉ ၶဝ်ၶိုၼ်းဢဝ်မႃးယႃႉၼိူဝ်ႉမၼ်း တီႈထဵင်ၵၢင်သူၼ်ထူဝ်ႇႁႄႉၵူၼ်းမိူင်းသေ တႅပ်းတတ်း တႅပ်းဢဝ်တူၼ်ႈထူဝ်ႇႁႄႉ ဢၼ်ၸဝ်ႈသူၼ်ၽုၵ်ႇ ဝႆႉၼၼ်ႉ မႃးသိူဝ်ႇသေယႃႉၼိူဝ်ႉမၼ်းၶႃႈဢေႃႈ။ ဝူဝ်းဢၼ်ၶဝ်လၵ်ႉယိုဝ်းၵိၼ်ၼၼ်ႉ ပဵၼ်ဝူဝ်းမႄႈ မီးလုၵ်ႈၼိုင်ႈတူဝ် သၢင်ႈငိုၼ်း 800,000 ပျႃး လႄႈ ဝူဝ်းပေႃႈလူင်ၼိုင်ႈတူဝ် သၢင်ႈငိုၼ်း 1,000,000 ပျႃးၼႆၶႃႈၼေႃႈ။ 1,000,000 ပျႃး ႁူမ်ႈသွင်တူဝ်ၼၼ်ႉ တူၵ်းမႅၼ်ႈသၢင်ႈငိုၼ်း 1,800,000 ပျႃးၶႃႈဢေႃႈ။ ယွၼ်ႉလွင်ႈၼႆႉသေ ၵူၼ်းမိူင်းမၢင်ဝၢၼ်ႈ ဢမ်ႇႁတ်းၵႂႃႇၸႂ်းသူၼ်ထူဝ်ႇႁႄႉၶဝ် ဢၼ်မီးၸိူဝ်းၽၢႆႇႁွင်ႇၼမ်ႉၶႅမ် မိူၼ်ၼင်ႇ ဝၢၼ်ႈၵုင်းတီး ဝၢၼ်ႈၼမ်ႉဢုတ်ႇ လႄႈ ဝၢၼ်ႈၼမ်ႉမူဝ် ၸိူဝ်းၼႆႉၶႃႈ လၢတ်ႈၼင်ႇၼႆ။ လွင်ႈဢၼ်သိုၵ်းလေႃးလႄးၶဝ် လၵ်ႉယိုဝ်းၵိၼ်ဝူဝ်းၵူၼ်းမိူင်းၼႆႉ ဢမ်ႇၵွမ်ႉၵႃႈ ပွၵ်ႈၼႆႉၵူၺ်း ဝူဝ်းၵူၼ်းမိူင်းၼႂ်းၸႄႈဝဵင်း လၢႆးၶႃႈ မိူင်းၵိုင် ၵေးသီး မိူင်းၼွင် ၸိူဝ်းၼႆႉၵေႃႈ ၸုမ်းသိုၵ်းလေႃးလႄးၶူဝ်းၶဵဝ်ၶဝ် ၵႆႉလႄႇလၵ်ႉယိုဝ်းၵိၼ်ၵူၼ်း လူၺ်ႈဢမ်ႇဢၢၼ်းၼႃႇၸႂ်ၵူၼ်းမိူင်းသင်သေဢိတ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ငဝ်းလႅၼ်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ပဵၼ်ၸိူင်ႉႁိုဝ်ၶႃႈ။ ဢၢႆႈၶီႈလၵ်ႉ ဢၢႆႈၶီႈၸူၼ် ဢၢႆႈႁူဝ်ၶူၼ်ဢမ်ႇမီးတီႈၵႂႃႇတီႈမႃးၼၼ်ႉၶႃႈၼေႃႈ။ ပေႃးႁဝ်းမႃးဝူၼ်ႉတူၺ်းလီလီတႄႉ မၼ်းတေပဵၼ်ၸိူင်ႉၼၼ်ဝႆႉၶႃႈၼႃႇ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 22 ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 22 ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ လၢဝ်လွမ်ႉလိူၼ်ၼႆၶႃႈၼေႃႈ တႅမ်ႈတၢင်ႇဝႆႉ ဝၼ်းထီႉ 22 3 လိူၼ် ပီ 2025 သိုၵ်းလွႆ TNLA ယွၼ်းလတ်းၽၢၼ်ႇ ၵဵတ်ႉလၢၼ်ႇ SSPP ၵူၺ်းၵေႃႈ SSPP ဢမ်ႇပၼ်ၶၢမ်ႈသင်။ သိုၵ်းလွႆ TNLA တိုဝ်ႉသေလတ်းၶၢမ်ႈၸိုင် တေယိုဝ်းဝႃႈၼႆ။ သိုၵ်းလွႆၵေႃႈ ပႆႇႁတ်းၶၢမ်ႈ။ မိူဝ်ႈလဵဝ် သိုၵ်းလွႆ TNLA လႄႈ SSPP မီးလွင်ႈၶဵင်ႈၶႅင်သိုၵ်းၵၼ်ဝႆႉၼႆယဝ်ႉ။ မိူဝ်ႈ SSPP ယုမ်ႇၸႂ်သိုၵ်းလွႆသေ ၸွႆႈသိုၵ်းလွႆ တိုၵ်းလိုပ်ႈၶူဝ်းလၢႆး RCSS ဢွၵ်ႇမိူင်းတႆးပွတ်းႁွင်ႇ ၵေႃႈယုမ်ႇၽိတ်းမႃးယဝ်ႉ။ ၽွၼ်းလီ သိုၵ်းလွႆ TNLA ၵေႃႈလႆႈ ၽွၼ်းၸႃႉမၼ်းသမ်ႉ SSPP လႆႈႁပ်ႉဢဝ်လုမ်းလုမ်း သုမ်းပႃးၼႃႈတီႈ သုမ်းပႃးၼမ်ႉၸႂ် ပေႃႈမႄႈၵူၼ်းမိူင်း လႆႈၶၢမ်ႇတၢင်းၸိုဝ်ႈသဵင်လူႉ ယွၼ်ႉသိုၵ်းလွႆ။ သင်ဝႃႈ SSPP ယုမ်ႇသိုၵ်းလွႆထႅင်ႈပွၵ်ႈၵမ်းၼႆႉ ၶႅၼ်းတေမီးၽွၼ်းႁၢႆႉတေႃႇ SSPP တိူဝ်းလိူဝ်မႃး တိူဝ်းလိူဝ်မိူဝ်ႈပူၼ်ႉမႃး။ ယွၼ်ႉသင်လႄႈ ဝႃႈၼၼ်ၼႆ ယွၼ်ႉသိုၵ်းလွႆမီးတီႈပိုင်ႈဢဵၼ်ႁႅင်းၵေႃႈ ဢမ်ႇယွမ်း SSPP ယဝ်ႉလႄႈ ၶဝ်ၵေႃႈ ဢမ်ႇလႆႈၵူဝ် ဢမ်ႇလႆႈဢၢၼ်းၼႃႇ SSPP ထႅင်ႈယဝ်ႉ။ ဢၼ်သိုၵ်းလွႆ TNLA မၵ်းမၼ်ႈဢဝ်ႁင်းၵူၺ်းၶဝ်ၼၼ်ႉဝႃႈ ၸႄႈဝဵင်းပလွင် ၼႃႈတီႈ TNLA ဢၼ်ဝႃႈၼၼ်ႉ တီႈတႄႉမၼ်းပဵၼ်ၼႃႈတီႈ SSPP လႄႈ ၼႃႈတီႈ SSNA ၵူၺ်း။ ၼႃႈတီႈသိုၵ်းလွႆ ဢၼ်မၢၼ်ႈမၵ်းမၼ်ႈပၼ်ၼၼ်ႉ လိူဝ်သေၸႄႈဝဵင်းမၢၼ်ႈတူင်ႈ လႄႈ ၸႄႈဝဵင်းၼမ်ႉသၼ်ႇယဝ်ႉ ပဵၼ်ၼႃႈတီႈသိုၵ်း SSPP SSNA RCSS မူတ်းယဝ်ႉ။ လၢတ်ႈၵႂၢမ်းသိုဝ်ႈမၼ်း ပိူၼ်ႈလီတေႃႇႁဝ်း ဢမ်ႇတၢၼ်ႇႁဝ်းပီႈၼွင်ႉၸင်းၵၼ် ၵေႃႈဢမ်ႇတႅၵ်ႇတိူင်းလႆႈ။ ႁဝ်းပီႈၼွင်ႉႁၢႆႉတေႃႇၵၼ် ၽိတ်းမေႃးၵၼ်ၵႃႈႁိုဝ် ၵေႃႈၵမ်းလိုၼ်း ၵႃႈလႆႈဝၢႆႇၼႃႈ ၵႃႈလႆႈဝၢႆႇၼႃႈႁႃၵၼ်ၶိုၼ်းၵူၺ်းယူႇ။ မီးလွင်ႈၽွမ်ႉႁူမ်ႈႁဝ်းတႆးၼင်ႇၵၼ်ၵူၺ်း တႃႇတေၸွႆႈထႅမ်လႆႈ ဢႃႇၼႃႇၵၢတ်ႈၸိူဝ်ႉၸၢတ်ႈဝၢၼ်ႈမိူင်းတႆးႁဝ်းၶိုၼ်း။ လိူဝ်ၼၼ်ႉ ဢမ်ႇႁၼ်သဵၼ်ႈတၢင်းလႂ် တႃႇတႆးလႆႈၵတ်းလႆႈယဵၼ် ၵူၼ်းမိူင်းလွတ်ႈႁၢမ်းၶဵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢဝ်လွမ်ႉလိူၼ်ၶဝ်တႅမ်ႈတၢင်ႇဝႆႉၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်း ဢၼ်ပွတ်းပွတ်းၼႆႉသေ မိူဝ်ႈၽုၵ်ႈ တေမႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းလႄႈမႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇၸၢႆးဝၼ်း ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယိၼ်းၸူမ်းလႄႈမႂ်ႇသုင်ၶႃႈ။